ဝၢဝ်း ဢီႈသင်ထႅင်ႈၼႆႉ မႃးယၢဝ်းပႅတ်ႈၸိူင်ႉၼႆၵေႃႈ ဢူဝ်းႁူဝ်း ဢူဝ်း မၼ်းယႂ်ႇပီႈၸႂ် ဢမ်ႇတွၼ်ႈယၢမ်ႈႁၼ်ယၢမ်ႈၺႃးမႃးသေပွၵ်ႈ။ ဝၢဝ်း ဢၼ်ၼႆႉ ၶိူင်ႈႁဵတ်းဢီႈသင်ၶႃႈလႃႇၼႆႉ။ ပွႆႇလူင်းမႃး ပေႃးႁၼ်ၶိူင်ႈၸၢင်ႈႁဵတ်းတႄႉ လႅပ်ႈငၢႆႈငၢႆႈၶႃႈၼေႃႈ။ ပေႃးၵူၼ်းႁဵတ်းတႄႉ ဢမ်ႇငၢႆႈငၢႆႈၼႆဝႃႈ။ ဢူဝ်း ဝၢဝ်း ဝၢဝ်း ၶိူင်ႈၶုတ်းလိၼ်လူင်ၼႆႉ ၶဝ်ဝႃႈလႆႈ ဢမ်ႇၸႂ်ႈလူင်ဢႃႈ လူင် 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 လူင်။ ဢူဝ်း ဝၢဝ်း ၶိူင်ႈၶုတ်းဢၼ်ထမ်ႇမတႃႇတႄႉ မၼ်းလႆႈဝူၵ်ႉလူင်းၸိူင်ႉၼႆ ဢၼ်ၼႆႉသမ်ႉၸေႃႉၶိုၼ်ႈ။ ဝၢဝ်း ၼၼ်ႉမၼ်းဢီႈသင်ဝႃႈ။ လၢၵ်ႈပတ်ႉလိူဝ်။ ဢဝ် ၶိူင်ႈထူၺ်ႈယိူဝ်ႈယႃႈၼႆႉ ဢမ်ႇၸႂ်ႈယဝ်ႉ။ တူၺ်းၶႃႈလူး။ ဢဝ်သွင်လမ်းလၢၵ်ႈ။ မၼ်းတေၸႂ်ႈၶိူင်ႈထူၺ်ႈယိူဝ်ႈယႃႈ တီႈႁႃႈဝႃႈႁႂ်ႈၼႆ။ မၼ်းၵေႃႈသမ်ႉၵဵင်ႈၵႂႃႇ မီးဢွင်ႇၵဝ်ႇၼေႃႈ။ ဢၼ်ၼႆႉၶႃႈၼေႃႈ ပိူၼ်ႈႁဵတ်းတၢင်းလူတ်ႉၾႆးၼႆႉၶႃႈဝႃႈၼႆၼေႃႈ။ ဝၢဝ်း မိူဝ်ႈလဵဝ်ပိူၼ်ႈဢဝ်ၵူၼ်းႁဵတ်းဢဝ်ၶႃႈၼႆႉ၊ ယူႇဝႃႈပိူၼ်ႈဢဝ်ၵူၼ်းၶပ်းဢဝ်ၵမ်းဢၼ်ၵမ်းဢၼ် ဢူဝ်ႈ ငၢႆႈငၢႆႈၶႃႈၼႃႈ။ ၼႆႉတႄႉမီးၶိူင်ႈဢဝ်ၶႃႈ၊ ၵူၺ်းၵႃႈႁဝ်းတေဢမ်ႇယၢမ်ႈႁၼ်။ တိုၵ်ႉယၢမ်ႈႁၼ်မိူဝ်ႈလဵဝ်ၼႆႉၶႃႈလႄႈၼႆ။ ဝၢဝ်း ၶိူင်ႈႁဵတ်းမၼ်းၼႆႉ ယႂ်ႇပီႈၸႂ်။ တုၼ်ႇတႃႇတေပဵၼ်မႃးတၢင်းၼိုင်ႈသဵၼ်ႈၵေႃႈ ဢမ်ႇငၢႆႈၵႂႃႇၶႃႈၼေႃႈ။ ဝၢဝ်း ဢူဝ်းႁူဝ်း ၵူၼ်းႁေႃႈမၼ်းၵေႃႈ ၸႂ်ၵႅၼ်ႇၶႅင်ပီႈၸႂ်။ လူင်းမႃးမွၵ်ႈၼႆႉ ဢမ်ႇငၢႆႈငၢႆႈၶႃႈၼေႃႈ။ မၼ်းမီးၸိူၵ်ႈၸၼ်မၼ်းယူႇဝႃႈၼႆ သီႇတႃႉၵေႃႈ ၵူဝ်မၼ်းၶၢတ်ႇပီႈၸႂ်။ ဢူဝ်းႁူဝ်း ဢေႃႈ ၼႆႉပဵၼ်တီႈၼမ်ႉလူင်း ၼမ်ႉသမ်ႉၸၢင်ႈလူင်း မၼ်းပဵၼ်ဢီႈသင်လၢႆလၢႆၶႃႈလႄႈၼႆ တီႈလူင်းဢဝ်ၶႃႈလႃႇၼႆ။ မၼ်းၸၢႆးၵေႃႈလႆႈမႃးပဵင်း။ ဝၢဝ်း မၼ်းပဵၼ်ဢီႈသင်။ ၶိူင်ႈႁွၼ်ႉ။ ပေႃးပိူၼ်ႈၶႂ်ႈဢဝ်သၢႆးၽွင်ၽွင်ၼႆၵေႃႈဝႃႈၼႆၼေႃႈ မၼ်းၵေႃႈႁဵတ်းလႆႈငၢႆႈငၢႆႈ။ ဢဝ် ဢၼ်ယႂ်ႇသႂ်ႇဢၼ်လဵၵ်ႉ သမ်ႉမိူၼ်ၵၼ်လီလီ။ ဢေႃႈ ဢၼ်လဵၵ်ႉတေထီႇၵႂႃႇၼႆၶႃႈၼေႃႈ၊ ဢၼ်ယႂ်ႇတေႁၢင်ႇၵႂႃႇ ယဝ်ႉၵေႃႈလႆႈဢဝ် ႁႂ်ႈမၼ်းလဵၵ်ႉလူင်း လဵၵ်ႉလူင်း။ ၶဝ်ႈၸႂ်။ ဢၼ်ၼႆႉပဵၼ်ၶိူင်ႈႁဵတ်းႁၢႆႉပႃႇ ၶိူင်ႈတတ်းမႆႉ ပႃႇမႆႉတႄႉ ဢမ်ႇလိူဝ်ဝႃႈ ပေႃးမီးၶိူင်ႈၸိူင်ႉၼႆတႄႉၼေႃႈ။ ပေႃးဝႃႈလူတ်ႉၵႃး ၵႃးၵႃႈတၢင်ႇၶဝ်ႈယၢပ်ႇၵေႃႈ ဢဝ်ၸိူင်ႉၼႆလၢၵ်ႈဢွၵ်ႇမႃးၼႆၶႃႈဝႃႈၼႆ။ တူၺ်းၶႃႈလူး ပၢင်ၼႆႉ တေပီႈၸႂ်။ ဝၢဝ်း မၼ်းပဵၼ်ဢီႈသင်ဝႃႈ၊ မၼ်းယႂ်ႇပီႈၸႂ်ၼႆၶႃႈၼႃႇၼႆ။ ၶိူင်ႈယႂ်ႇၶိူင်ႈလူင်ယဝ်ႉ ၶိူင်ႈဢီႈသင်မၼ်းၵေႃႈ သမ်ႉယႂ်ႇပႃးထႅင်ႈ။ ဢူဝ်းႁူဝ်း ၶိူင်ႈၸၼ်ၵေႃႈ မၼ်းယႂ်ႇပီႈၸႂ်။ ဢူဝ်း လူဝ်ႇႁဵတ်းယဝ်ႉၵေႃႈ မႃးသုပ်းသႂ်ႇဝႆႉၶႃႈၼေႃႈ။ တူဝ်ၼႃႇတေသုမ်းၵေႃႈ သမ်ႉငၢႆႈငၢႆႈၵႂႃႇၶႃႈလႄႈၼႆႉ။ ဝၢဝ်း လူတ်ႉၽဵဝ်ႈႁႆႈ ဢၼ်ႁဝ်းၽဵဝ်ႈႁႆႈ မိူဝ်ႈႁဝ်းပေႃးလမ်ၽိတ်းဢဝ်ၼႆႉ။ ဢူဝ်း ၶိူင်ႈၶုတ်း ၶုတ်းႁွင်ႈ ၶုတ်းႁူး ဢၼ်ဝႃႈၼၼ်ႉၶႃႈၼႃႇၼႆႉ။ ဢူဝ်းႁူဝ်း မၼ်းပဵၼ်ဢၼ်ယႂ်ႇဢၼ်လူင်လၢႆလၢႆၶႃႈ ဢၼ်မိူဝ်ႈၼႆႉတႄႉ။ ၵိမ်းပူႇလူင်မၼ်းၵေႃႈ ပေႃးယႂ်ႇၼႃႇယဝ်ႉ ၼႆၶႃႈၼႃႇ။ ဝၢဝ်း ပေႃးမၼ်းလႆႈငႅပ်ႈၼိုင်ႈၵမ်းတႄႉ ၼႆၶႃႈဝႃႈၼႆၼေႃႈ၊ မၼ်းႁႅင်းမွၵ်ႈၵႃႈႁိုဝ် ၼႆၶႃႈဝႃႈၼႆ လူတ်ႉၼႆႉ မိူၼ်ၵႃးၵေႃႇၵေႃႈယဝ်ႉၶႃႈၼႃႇၼႆႉ။ လူတ်ႉၵႃးၵႃး ဢၼ်ဝႃႈၼၼ်ႉၶႃႈ မိူၼ်ၵႃးၵေႃႇၵေႃႈယဝ်ႉၶႃႈ ပေႃးမိူၼ်ပေႃးၺႃးၼႆတႄႉ။ ဝၢဝ်း မိူၼ်ၶွင်လဵၼ်ႈပီႈၸႂ်။ ဢၼ်ၼႆႉ ၶိူင်ႈသိတ်ႇယႃႈၼႆႉၶႃႈၼေႃႈ။ ဢၼ်ပိူၼ်ႈပႂ်ႉၵႂႃႇသိတ်ႇၸွမ်းႁႆႈၸွမ်းၼႃး ဢၼ်တီႈမၼ်းၵႂၢင်ႈၵႂၢင်ႈၼႆႉၶႃႈၼေႃႈ။ လူဝ်ႇတွင်ႈမၼ်းလႆႈဢဝ်ၶိူင်ႈဢၼ်ႁႅင်းႁႅင်းၼႆႉၶႃႈၼႃႇ ႁႂ်ႈမၼ်းၵႂႃႇၵႆၵႆ။ ယွၼ်ႉပိူဝ်ႈမၼ်းၸၢင်ႈၶဝ်ႈၼႂ်းမၼ်းၼၼ်ႉၶႃႈၼႃႇ။ ဝၢဝ်း ဢၼ်ၼႆႉတႄႉ တေပဵၼ်ၶိူင်ႈၶုတ်းၼမ်ႉမေႃႇ ဝႃႈၶႃႈယူႇၼႆႉ။ မၼ်းယႂ်ႇပီႈၸႂ်။ ဝၢဝ်း ဝၢဝ်း လိၼ်လႆဢွၵ်ႇမႃးၼိုင်ႈၵမ်းၵေႃႈ ငၢႆႈငၢႆႈ ဝၢဝ်း ႁူဝ်း သမ်ႉပေႃးတဵမ်ၼႂ်းငူင်းမၼ်းဝႃႈ။ ဝၢဝ်း ႁိုဝ် မၼ်းပီႈသုင်ဝႃႈ။ ဢူဝ်းႁူဝ်း ပေႃးမၼ်းသုင်ၵေႃႈ သမ်ႉတေဢမ်ႇႁၼ်ၶႃႈလႄႈၼႆ ပေႃးဝႃႈမၼ်းမိူၼ်ၸိူင်ႉၼႆ။ ယိင်ႈႁဵတ်းဢွၵ်ႇမႃး ယိင်ႈထုၵ်ႇၸႂ်ၵူၼ်း။ ဢဝ်ဝႆႉတၵ်းသၢႆးၵေႃႈလႆႈ ဢဝ်ဝႆႉတေႃႉၽိုၼ်းၵေႃႈလႆႈ ၼႆၶဝ်ဝႃႈၼႆ။ ဝူဝ်း မႆႈ ပႃႇထိူၼ်ႇၼႆႉ ဢမ်ႇၶႂ်ႈလိူဝ်ဝႃႈ။ ဝၢဝ်း Oh my God တင်းယႂ်ႇ တင်းႁႅင်း တင်းဝႆး ဝၢဝ်း။ ဢၼ်ၼၼ်ႉတႄႉ ဢၼ်တီႈပိူၼ်ႈဢဝ်ဝႆႉႁဵတ်းတၢင်း ဢၼ်ပိူၼ်ႈလွတ်ႈၼႂ်းလွႆၼၼ်ႉၶႃႈၼႃႇၼေႃႈ။ ဝၢဝ်း တူၺ်းၶႃႈလူး။ Oh my God. ၼႃႈတႃမၼ်းၵေႃႈ သမ်ႉပေႃးလီၵူဝ်ယဝ်ႉယူႇၼႆႉ။ ဝၢဝ်း တၢင်းယၢဝ်းမၼ်းၵေႃႈ ငၢႆႈငၢႆႈ။ ဢၼ်ၼႆႉၵေႃႈ လူတ်ႉယုၵ်ႉထႅင်ႈမဵဝ်းၵႃႈၼႆႉ။ ဝၢဝ်း မၼ်းယႂ်ႇပီႈၸႂ်။ တူၺ်းၶႃႈလူး ၵူၼ်းလူတ်ႉတီႈပဵင်းဢဝ်ၵႃႈၼၼ်ႉမၼ်းၵူၺ်း။ ပေႃးဢမ်ႇၸႂ်ႈလူတ်ႉယုၵ်ႉၸိူင်ႉၼႆၵေႃႈ သမ်ႉတေဢမ်ႇထိုင် မၼ်းသမ်ႉသုင်ၵိူၼ်း သမ်ႉသုင်ၼႃႇလႃႈ။ ဝၢဝ်း ဝၢဝ်း မၼ်းၸၢင်ႈဝႃႈႁၢင်ႈလူဝႃႈ ဝၢဝ်း ၼႆၼႆႉ မၼ်းလီဢၢမ်းပီႈၸႂ်ၶႃႈၼၼ်ႉၶႃႈၼႃႇ။ မၼ်းၸႂ်ႈဢၼ်လဵၵ်ႉလဵၵ်ႉ ၸိူင်ႉၼၼ်ၶႃႈၼေႃႈ။ ဢၼ်ယႂ်ႇယႂ်ႇမၼ်းလၢႆလၢႆၶႃႈ ဢဝ်မႃးပၼ်ပီႈၼွင်ႉၶဝ်တူၺ်းၶမ်ႈမိူဝ်ႈၼႆႉၼႆႉၼေႃႈ။ ဝၢဝ်း မၼ်းၵေႃႈ လိူၵ်ႈလႆႈႁင်းၵူၺ်းမၼ်း။ ဢၼ်လဵၵ်ႉၵေႃႈမႃးတၢင်း ဢၼ်ယႂ်ႇၵေႃႈၵႂႃႇတၢင်း ႁၵ်းပၼ်ၵၼ်ၵႂႃႇၵေႃႈတၢင်းတၢင်း ႁႂ်ႈၼၼ်ႉၶႃႈၼႃႇ။ ဢၼ်ၼႆႉတေပဵၼ်ၶိူင်ႈဢိတ်ႇမၼ်း။ ပေႃးတူၺ်းလူတ်ႉတူၺ်းၵႃးတူၺ်းၵူၼ်းၵေႃႈ သမ်ႉပေႃးတၼ်းမူတ်းၵူၺ်းၶႃႈ ၵူၼ်းတႄႉ။ ဝၢဝ်း ပႃႇတိုၼ်ႇပႃႇၶိူဝ်းၼႆႉ ပွင်ႇမွၵ်ႈၵႃႈႁိုဝ်ၼႆၶႃႈဝႃႈၼႆ ပေႃးၺႃးၸိူင်ႉၼႆတႄႉ။ လဵၵ်ႉလိူဝ်မႆႉလူင် လီဢၢမ်းမႆႉၵေႃႈ လီဢၢမ်း ယႂ်ႇပီႈၸႂ်။ တွၼ်ႈတႃႇတေယႂ်ႇမႃးမွၵ်ႈၼႆႉ တေလႆႈၸႂ်ႉၶၢဝ်းယၢမ်းပဵၼ်လၢႆပီၼႆၶႃႈၼႆ။ ဝၢဝ်း ၼိုင်ႈတွၼ်ႈၵေႃႈ လႆႈပဵၼ်လၢႆလၢႆပွတ်း။ ဝၢဝ်း ဢီႈသင်ဝႃႈ ၼႃႈတၢင်း သမ်ႉမိူၼ်ၼၼ်ဝႆႉၶႃႈလႃႇဝႃႈ။ ဢူဝ်ႈ မၼ်းယႂ်ႇဢလင်ႇၵၢၼ်ငၢၼ်းသၢင်ႈ တူၺ်းၶႃႈလူး လေႃႉ မၢၵ်ႇလေႃႉ မီးပဵၼ်ၵႃႈၵူႈတီႈ။ တင်းလူတ်ႉႁဵတ်းတူၺ်း တင်းႁိမ်းႁွမ်းၸိူဝ်းၼၼ်ႉ ပူၼ်ႉၼႃႈလီၵူဝ်။ ဢူဝ်ႈ မၼ်းလူဝ်ႇယၢဝ်းပဵၼ်ၸိူင်ႉၼၼ်လူးၼႆ။ ယွၼ်ႈငိပ်ႈဢိၼ်ႇ ယွၼ်ႈငိပ်ႈဢိၼ်ႇ ၼႆၶႃႈ ပေႃးၼႆ။ ဝၢဝ်း ပေႃးလႆႈငိပ်ႈၼႆ ၵႂၢမ်းဝႆႉၶႃႈၼေႃႈ တပ်ႉ ၽၢႆႇပီႈၸႂ်။ ဢၼ်ႁဝ်းၵႂႃႇတူၺ်းသူၼ်မွၵ်ႇႁၢင်ႈလီလီ ႁၢင်ႈငၢမ်းငၢမ်းၼၼ်ႉ မိူဝ်ႈပိူၼ်ႈလုမ်းလႃးမၼ်းၼၼ်ႉ ႁဝ်းမႃးတူၺ်းၶႃႈၼေႃႈ ဝႃႈမၼ်းမိူၼ်ႁိုဝ်။ ဢၼ်ၼႆႉတေပဵၼ်သိတ်ႇယႃႈမၼ်းၶႃႈၼေႃႈ။ သူၼ်မွၵ်ႇမၼ်းယႂ်ႇပီႈၸႂ်ၶႃႈလူးၼႆ။ ဝၢဝ်း ဢူဝ်ႈ ပေႃးမၼ်းၼမ်ၼႃလႃႈၵေႃႈ တွၼ်ႈတႃႇတီႈဝႆႉမၼ်းၵေႃႈ သမ်ႉငၢႆႈငၢႆႈ ပေႃးၶိူင်ႈမၼ်းယင်းမၼ်းယႂ်ႇၵေႃႈ ႁႂ်ႈၼႆၼၼ်ႉၼႃႇ။ ၶိူင်ႈငုမ်းႁွႆ မၼ်းၸႂ်ႈၶႃႈၼေႃႈ မၼ်းပိူၼ်ႈဢဝ်ဝႆႉလၢင်ႉႁွင်ႈ။ ဢူဝ်းႁူဝ်း ပႃႇမႆႉၸွမ်းႁူၺ်ႈၸွမ်းလွႆၵေႃႈ တိုၼ်းဢမ်ႇလွတ်ႈ ယွၼ်ႉပိူဝ်ႈၶိူင်ႈမၼ်းၸၢင်ႈၵႂႃႇၵူႈတီႈၼႆၶႃႈဝႃႈၼႆ။ ဝၢဝ်း ၼႃႈတႃမၼ်းပႅၵ်ႇလီၸိုင်ၸိုင်။ ၶိူင်ႈပၢတ်ႇၶဝ်ႈ ၶိူင်ႈပၢတ်ႇၶဝ်ႈ ၼႃႈတႃပႅၵ်ႇပႅၵ်ႇဝႆႉၶႃႈၼေႃႈ။ ဝၢဝ်း ဢၼ်ၼႆႉတီႈပိူၼ်ႈသိုဝ်ႈတၢင်းယဝ်ႉ သိုဝ်ႈတၢင်း သိုဝ်ႈၼႂ်းဝၢင်း သိုဝ်ႈတီႈၵႂၢင်ႈၵႂၢင်ႈၼႆၶႃႈၼႃႇၼေႃႈ။ တူၺ်းၶႃႈလူး တၢင်းၼိုင်ႈသဵၼ်ႈၼႆႉ ပွင်ႇလႆႈသိုဝ်ႈၵႂႃႇၵေႃႈ ၼိုင်ႈၵမ်းယဝ်ႉၶႃႈၼေႃႈ။ ဝၢဝ်း မၼ်းၵေႃႈတေၶပ်ႉၵၼ်ၵႂႃႇ ငၢႆႈပီႈၸႂ် မိူၼ်ပိူၼ်ႈ မိူၼ်ၸိူင်ႉပိူၼ်ႈသိုဝ်ႈသၢတ်ႇၼေႃႈဝႃႈ။ ဝၢဝ်း ပေႃးလူတ်ႉတၢင်ႇယႂ်ႇ လူတ်ႉၶုတ်းၵေႃႈ သမ်ႉလူယႂ်ႇၼၼ်ႉၶႃႈၼႃႇ။ ဝၢဝ်း ယႂ်ႇပီႈၸႂ် ယႂ်ႇဝႃႈယႂ်ႇ။ ဢၼ်ယႂ်ႇမၼ်းလၢႆလၢႆဢေႃႈၶႃႈ မိူဝ်ႈၼႆႉၼေႃႈ။ ဢဝ်မႃးၼႄပီႈၼွင်ႉၶဝ်ၼႆႉၶႃႈၼေႃႈ ၶိူင်ႈၸၢၵ်ႈၶိူင်ႈဢီႈသင် ဢၼ်ယႂ်ႇဢၼ်လူင်မၼ်းၼႆႉၶႃႈၼေႃႈ ဢၼ်ႁဝ်းဢမ်ႇယၢမ်ႈႁၼ်ၸိူဝ်းၼၼ်ႉၵေႃႈ မီးတင်းၼမ်ၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉ ႁဝ်းၵေႃႈလႆႈႁၼ်ယဝ်ႉၶႃႈၼေႃႈ ဢၼ်ဢမ်ႇယၢမ်ႈႁၼ်မႃးၵေႃႈၼေႃႈ။ တွၼ်ႈတႃႇၶလိပ်ႉႁဝ်းဝၼ်းမိူဝ်ႈၼႆႉတႄႉၵေႃႈ မီးမွၵ်ႈၼႆႉၵူၺ်းၶႃႈၼေႃႈ။ ပေႃးဝႃႈၽႂ်ပႆႇလႆႈတဵၵ်းလၢႆႉတဵၵ်းသျႄးၶႃႈၼႆၵေႃႈ ၽၢၵ်ႇတဵၵ်းလၢႆႉတဵၵ်းသျႄး တဵၵ်းတိတ်းတၢမ်းဝႆႉၶႃႈၼေႃႈ။ ယႃႇလိုမ်းၶႃႈ တဵၵ်းပၼ်တီႈႁိင်ႇလမ်လမ်ၼၼ်ႉ ၵုင်းၵိင်းၵုင်းၵိင်းၼႆၶႃႈၼေႃႈ။ ၽၢၵ်ႇၽွင်ႈၶႃႈ ပီႈၼွင်ႉၶဝ်။ တွၼ်ႈတႃႇၶလိပ်ႉႁဝ်းဝၼ်းမိူဝ်ႈၼႆႉတႄႉၵေႃႈ မီးမွၵ်ႈၼႆႉၵူၺ်းယဝ်ႉၶႃႈၼေႃႈ။ ယဝ်ႉၵေႃႈ ႁူပ်ႉထူပ်းၵၼ်ၶလိပ်ႉမႂ်ႇၶႃႈ ပီႈၼွင်ႉၶဝ်။ မႂ်ႇသုင်ၶႃႈ။